ထုင်ႉၶႃႈၼေႃႈ မႂ်ႇသုင်ပီႈၼွင်ႉဢူၺ်းၵေႃႉၶဝ် ၵူႈၵေႃႉၵေႃႉၶႃႈ။ သင်ဝႃႈပီႈၼွင်ႉဢူၺ်းၵေႃႉၶဝ် ပဵၼ်ၵူၼ်းၵေႃႉၼိုင်ႈ တွၼ်ႈတီႈဝႃႈ ၶႂ်ႈႁူႉလွင်ႈလိၵ်ႈထႆး ၵႂၢမ်းထႆး ယဝ်ႉၵေႃႈ လွင်ႈမိူင်းထႆး ၸိူဝ်းၼႆႉၼႆ ယႃႇပေလိုမ်းတဵၵ်း သပ်ႉသၶရၢႆႉ ပၼ်ၶွင်ႉၶဝ် ယွၼ်ႉပိူဝ်ႈ ၼႂ်းၶွင်ႉၶဝ်ၼႆႉ တေလၢတ်ႈၼႄလွင်ႈၸိူဝ်းၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ၼႂ်းၶလိပ်ႉဝီႇတီႇဢူဝ်ႇၼၼ်ႉတႄႉၵေႃႈ တေမႃးလၢတ်ႈၼႄ ၵဵဝ်ႇလွင်ႈလိၵ်ႈထႆး ဝေႃးႁႃႇရ ၵႂၢမ်းထႆးၼႆၶႃႈၼေႃႈ။ ၶႃႈတေဢဝ်မႃးၼႂ်းပပ်ႉဢၼ်ၼႆႉၶႃႈ တင်းမူတ်းမၼ်းတေမီးယူႇ 5000 တူဝ် 5000 ၶေႃႈၶႃႈၼေႃႈ။ ၵူၺ်းၵႃႈဝႃႈ တေဢဝ်မႃးႁဵတ်းပဵၼ်ပွတ်းပဵၼ်တွၼ်ႈၼႆ သပ်းလႅင်းၼႄပီႈၼွင်ႉဢူၺ်းၵေႃႉၶဝ်ၵႂႃႇ ဝၼ်းဢိတ်းဢိတ်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼင်ႇႁိုဝ်ပေႃးတေဢမ်ႇလူတ်းႁၢမ်း EP ၼႃႈ ၼၼ်ႉၵေႃႈ ဝီႇတီႇဢူဝ်ႇၼႃႈ ဝေႃးႁႃႇရ ဢၼ်မႂ်ႇမႂ်ႇ ဢၼ်တေမႃးထႅင်ႈတၢင်းၼႃႈၸိူဝ်းၼၼ်ႉၼႆ ယႃႇပေလိုမ်းတဵၵ်း သပ်ႉသၶရၢႆႉ လႄႈ တဵၵ်းႁိင်ႇ တွၼ်ႈတႃႇမၼ်းတေၸႅင်ႈတိူၼ်းဝႃႈ မီးဝီႇတီႇဢူဝ်ႇဢွၵ်ႇမႃးမႂ်ႇမႂ်ႇ လႄႈ တဵၵ်းလၢႆႉပၼ်ႁႅင်းၶဝ်ပႃးၶႃႈၼေႃႈ။ ဢေႃႈၶႃႈၼႄႇ ဢေႃႈၶႃႈ ၼႂ်းပပ်ႉမၼ်းတေမီးတင်းၼမ်တင်းလၢႆၶႃႈၼေႃႈ၊ တေမီး 5000 တူဝ်ၵမ်းလဵဝ်လႄႈၼႆ ၶႃႈတေမႃးၸႅၵ်ႇပဵၼ် EP 1 EP 2 ၸိူင်ႉၼႆ သပ်းလႅင်းၼႄပၼ်ပီႈၼွင်ႉဢူၺ်းၵေႃႉၶဝ်ၵႂႃႇၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈ ဢမ်ႇတၼ်းၶၢဝ်းယၢမ်းယဝ်ႉၶႃႈၼေႃႈ၊ ႁဝ်းၶႃႈ တူၺ်းၸွမ်းၵၼ်ဝႃႈ မၼ်းတေမီးသင်လၢႆလၢႆၼႆၶႃႈၼေႃႈ။ Let's go. ဢေႃႈၶႃႈ ၼႆႉၵေႃႈ တေပဵၼ်တူဝ်လိၵ်ႈထႆးၼႆၶႃႈၼေႃႈ၊ ပဵၼ်ဝေႃးႁႃႇရထႆးၼႆ တင်းမူတ်းမၼ်းတေမီးယူႇ 5000 ၶေႃႈၶႃႈၼေႃႈ။ ၵူၺ်းၼႃႇ ယွၼ်ႉဝႃႈမၼ်းၼမ်ၼႃႇလႄႈၼႆ ၶႃႈတေမႃးႁဵတ်းပဵၼ်တွၼ်ႈပဵၼ်တွၼ်ႈ ပဵၼ် EP 1 EP 2 ႁႂ်ႈၼႆၵႂႃႇတိၵ်းတိၵ်းသေလႄႈၼႆ သပ်းလႅင်းၼႄပၼ်ပီႈၼွင်ႉလႄႈ ဢူၺ်းၵေႃႉၶဝ်ၵႂႃႇၶႃႈၼေႃႈ။ တူဝ်လိၵ်ႈထႆးၼႆ ဝေႃးႁႃႇရၼႆ ဝႃႈၵႂၢမ်းထႆးၶဝ်တေႁွင်ႉဝႃႈ ၶမ်းသပ်ႉၼႆၶႃႈၼေႃႈ၊ ၶမ်းသပ်ႉၽႃႇသႃႇထႆးၼႆၶႃႈ။ ဢေႃႈၶႃႈ ႁဝ်းၵႂႃႇတူၺ်းၸွမ်းၵၼ်ၶႃႈ။ ၼႂ်း EP 1 ၼႆႉတႄႉၵေႃႈ တေမီးယူႇ 30 ၶေႃႈၶႃႈၼေႃႈ။ ၼႂ်း 30 ၶေႃႈၼႆႉၵေႃႈ တေပဵၼ်တွၼ်ႈႁူဝ်ၶေႃႈလူင်မၼ်းတႄႉ ပဵၼ်တွၼ်ႈတူဝ်ၶိင်းၼႆၶႃႈၼေႃႈ၊ တွၼ်ႈတူဝ်ၶိင်း။ ပေႃးပဵၼ်ၽၢႆႇထႆး တေႁွင်ႉဝႃႈ ร่างกาย ၼႆၶႃႈၼေႃႈ၊ တေပဵၼ်တူဝ် ระ တေႁွင်ႉဝႃႈ ร่างกาย ၼႆၶႃႈၼေႃႈ၊ တူဝ်ၼႆႉ ႁွင်ႉဝႃႈ ร่างกาย။ ဢေႃႈၶႃႈ ႁဝ်းၶႃႈတူၺ်းၶႃႈၼေႃႈ ဝႃႈမၼ်းတေမီးသင်ၼႆ ၼႂ်းတွၼ်ႈတူဝ်ၶိင်းၼႆႉၼႆႉ။ ဢၼ်ၼႆႉတေပဵၼ်ၼႃႈတႃၼႆၶႃႈၼေႃႈ၊ ဝၼ်းၵႂၢမ်းထႆးၶဝ်တေႁွင်ႉဝႃႈ ใบหน้า ၼႆၶႃႈၼေႃႈ၊ ใบหน้า တေပဵၼ်ၼႃႈႁဝ်းတင်းမူတ်းၼႆၶႃႈၼေႃႈ၊ ၼႃႈတႃႁဝ်းတင်းမူတ်းၼၼ်ႉ ၶဝ်တေႁွင်ႉဝႃႈ ใบหน้า ၼႆၶႃႈ။ တူဝ်တၢင်းၼႃႈ ပေႃးဝႃႈမၢၵ်ႇတႃ မၼ်းၵေႃႈတႃၼႆႉ ထႆးၶဝ်တေႁွင်ႉဝႃႈ ตา ၼႆ မိူၼ်ၵႂၢမ်းတႆးႁဝ်းၶႃႈၼေႃႈ၊ ၶဝ်တေႁွင်ႉဝႃႈ ตา ၼႆ။ ယဝ်ႉၵေႃႈ ထႅင်ႈတူဝ်ၼိုင်ႈ ႁူၼႆႉ ပဵၼ်ၵႂၢမ်းထႆးၶဝ်ၵေႃႈ ႁွင်ႉဝႃႈ หู ၼႆ မိူၼ်ၵၼ်ၵူၺ်းၶႃႈၼေႃႈ။ သင်ဝႃႈ ဝႃႈပဵၼ်တႆးႁဝ်းၼႆႉ တွၼ်ႈတႃႇတေႁဵၼ်းလိၵ်ႈထႆးဝႃႈၸိူင်ႉၼႆ မၼ်းၸုင်ငၢႆႈၵမ်ႈၽွင်ႈ ယဝ်ႉၵေႃႈ ၸဵဝ်းမေႃဝႆးၶဝ်။ ယဝ်ႉႁဝ်းၵေႃႈ တူၺ်းထႅင်ႈတူဝ်ၶႃႈၼေႃႈ။ ဢၼ်ၼႆႉ ติ่งหู ติ่งหู ၼႆၶႃႈၼေႃႈ၊ မၢင်တီႈၵေႃႈ တေႁွင်ႉမိူၼ်ၵၼ်။ ၵူၺ်းဢၼ်တီႈပိူၼ်ႈသႂ်ႇပီႇႁူဝႃႈၸိူင်ႉၼၼ်ၶႃႈၼႆႉ တီႈဢၼ်ပဵၼ်ၼိူဝ်ႉမၼ်းဢူၼ်ႈဢူၼ်ႈဢွၼ်ႇဢွၼ်ႇ မၢင်ၵေႃႉတေႁွင်ႉဝႃႈ ติ่งหู ၼႆၼေႃႈ၊ မၢင်တီႈၵေႃႈ တေႁွင်ႉဝႃႈ ติ่งหู ၼႆ။ ပဵၼ်ၵႂၢမ်းထႆးၶဝ် တေႁွင်ႉဝႃႈ ติ่งหู ၼႆၶႃႈၼေႃႈ၊ ติ่งหู။ ဢွၼ်တူၺ်းထႅင်ႈတူဝ်ၶႃႈ။ คูหนัง ၼႆႉ မၢင်တီႈၵေႃႈ တေႁွင်ႉဝႃႈ ฮูหนัง၊ မၢင်ၵေႃႉၵေႃႈ တေႁွင်ႉ คูหนัง ၼႆၶႃႈၼေႃႈ။ ပေႃးပဵၼ်ၵႂၢမ်းထႆးတႄႉ ၶဝ်တေႁွင်ႉဝႃႈ จมูก ၼႆၶႃႈၼေႃႈ၊ จมูก။ ၵႂၢမ်းထႆးတေႁွင်ႉဝႃႈ จมูก ၼႆၶႃႈၼေႃႈ။ ၵႂႃႇတူၺ်းထႅင်ႈတူဝ်ၼိုင်ႈၶႃႈ။ ပဵၼ်ႁူးၶူႈၼင်ၼႆၶႃႈၼေႃႈ၊ ဢၼ်ၼၼ်ႉလႄႈ ႁူးၶူႈၼင်ၼႆႉ ပဵၼ်ၵႂၢမ်းထႆးၶဝ်ႁွင်ႉဝႃႈ รูจมูก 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 ၼႆၶႃႈၼေႃႈ။ ပေႃးပဵၼ်ႁူးဢႃႉ ၸိူင်ႉၼႆ ၵႃႈပႄႉၵႃႈၶႂ်ႈပဵၼ်ႁူးဢႃႉ ၵေႃႈယဝ်ႉၶႃႈ၊ ၵႂၢမ်းထႆးၶဝ်တေႁွင်ႉဝႃႈ รู ၼႆၶႃႈၼေႃႈ၊ တေပဵၼ်တူဝ် ระ ၶႃႈ။ ဢေႃႈ ဢမ်ႇတေပဵၼ်တူဝ် ห ၼႆၶႃႈၼေႃႈ၊ ႁူးၼႆႉ။ ပေႃးဝႃႈထႆး တၢင်းထႆးၶဝ်တေဝႃႈ รู ၼႆၶႃႈၼေႃႈ။ ပေႃးပဵၼ်မိူၼ်ၸိူင်ႉဝႃႈ ႁူးၼူဢႃႉ ၸိူင်ႉၼႆၵေႃႈ ၶဝ်တေဝႃႈ รูหนู ၼႆၵေႃႈၶႃႈၼေႃႈ၊ ၶဝ်တေႁွင်ႉဝႃႈ รู ၼႆ။ ဢၼ်ၼႆႉၵေႃႈ ႁူးၶူႈၼင်ၼႆႉၵေႃႈ รูจมูก ၼႆၵေႃႈၶႃႈၼေႃႈ။ ဝႃႈၶူႈၼင်ၼႆႉၵေႃႈ တေဢမ်ႇမိူၼ်ၵၼ်ၶႃႈၼႃႇ၊ တေပိူင်ႈၵၼ်။ ၵႂႃႇတူၺ်းထႅင်ႈတူဝ် ၵႂၢမ်းတႆး ဢၼ်ပဵၼ်ၵွၵ်းႁူဝ်ၼႆႉ ထႆးၶဝ်တေႁွင်ႉဝႃႈ ศีรษะ ၼႆၶႃႈၼေႃႈ၊ ศีรษะ ศีรษะ။ ဝႃႈထႅင်ႈမဵဝ်း ဝႃႈႁူဝ်ၼႆႉ လၢႆလၢႆၵႂၢမ်းထႆးၶဝ်ၵေႃႈ တေႁွင်ႉဝႃႈ หัว ၼႆ။ သဵင်မၼ်းၵေႃႈ တေပိူင်ႈၵၼ်ၼႆၶႃႈၼေႃႈ၊ တေႁွင်ႉဝႃႈ หัว ၼႆ။ ၵူၺ်းဢၼ်ၼၼ်ႉ ပဵၼ်ၵွၵ်းႁူဝ်တႄႉ ၶဝ်တေႁွင်ႉဝႃႈ ศีรษะ ၼႆၶႃႈၼေႃႈ၊ ศีรษะ ศีรษะ ၼႆၶႃႈၼေႃႈ။ ၶႃႈ တူၺ်းထႅင်ႈတူဝ်ၼိုင်ႈၶႃႈ။ ဢၼ်ၼႆႉ ၼင်ၵွၵ်းႁူဝ်ၼႆႉၵေႃႈ မိူၼ်ၵၼ်ၼႆၶႃႈၼေႃႈ၊ หนังศีรษะ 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 ၼင်ၵွၵ်းႁူဝ်ၼၼ်ႉၶႃႈၼေႃႈ။ ဢေႃႈၶႃႈ ထႅင်ႈတူဝ်ၼိုင်ႈၶႃႈ။ ၵႂၢမ်းတႆး หน้าผาก ၼႆႉ ၵႂၢမ်းထႆးၵေႃႈ တေႁွင်ႉဝႃႈ หน้าผาก ၼႆၶႃႈၼေႃႈ၊ หน้าผาก။ ၵႂၢမ်းလဵဝ်ဝႃႈ ၼႃႈ ၵႂၢမ်းလဵဝ်ဝႃႈ ၼႃႈ ၼႆႉ หน้าผาก หน้าผาก ၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ တူၺ်းထႅင်ႈတူဝ်ၶႃႈၼေႃႈ။ ဢၼ်ၼႆႉ ၶူၼ်ႁူဝ်ၼႆႉ ၵႂၢမ်းထႆးၶဝ်တေႁွင်ႉဝႃႈ ผม ၼႆၶႃႈၼေႃႈ၊ ผม ผม ၼႆၶႃႈၼေႃႈ။ ၶေႃႈၵႂၢမ်းဝႃႈ ผม ၼႆႉ ပိူၼ်ႈၵႂၢမ်းထႆး တေမီးတီႈပွင်ႇထႅင်ႈဢၼ် တေၸႂ်ႉတွၼ်ႈတႃႇလၢတ်ႈတူဝ်ၸဝ်ႈၵဝ်ႇၶိုၼ်းၼႆၼေႃႈ။ မိူၼ်ၸိူင်ႉဝႃႈ ၵဝ်ၶႃႈၼႆႉ မၼ်းၵေႃႈ ၶႃႈ ဝႃႈၸိူင်ႉၼႆၼႆႉ ၵႂၢမ်းထႆးတေႁွင်ႉဝႃႈ ผม ၼႆ။ ဢၼ်ၼႆႉတေပဵၼ်တွၼ်ႈတႃႇၽူႈၸၢႆးၶႃႈၼေႃႈ။ မိူၼ်ၸိူင်ႉဝႃႈ ผมไม่รู้ครับ ၼႆ။ ၶႃႈဢမ်ႇႁူႉၶႃႈ ဝႃႈၸိူင်ႉၼႆ ၶဝ်တေၸႂ်ႉတူဝ်ၼႆႉၶႃႈၼေႃႈ ผม ၼႆ။ ၵူၺ်းဝႃႈ ပေႃးဝႃႈပဵၼ်လွင်ႈတူဝ်ၶိင်းမႃး ဝႃႈၸိူင်ႉၼႆ ပေႃးဝႃႈ ผม ၼႆတႄႉၵေႃႈ တေပဵၼ်ၶူၼ်ႁူဝ်ၼၼ်ႉၶႃႈၼေႃႈ။ ဢေႃႈၶႃႈ ႁဝ်းၵေႃႈတူၺ်းထႅင်ႈတူဝ်ၶႃႈ။ ႁူဝ်မႃႇၼႆႉ ၵႂၢမ်းထႆးၶဝ်ႁွင်ႉဝႃႈ ไหล่ ၼႆၶႃႈၼေႃႈ။ ไหล่ ไหล่ ၵႂၢမ်းတႆးၵေႃႈ ႁူဝ်မႃႇၼႆၶႃႈၼႃႇ။ ထႅင်ႈတူဝ်ၼိုင်ႈ ၶူၼ်တႃၼႆၶႃႈၼေႃႈ။ ၶူၼ်တႃမၼ်း တေမီးတၢင်းၼိူဝ်တၢင်းတႂ်ႈၼႆၼေႃႈ။ ဝၼ်းၵႂၢမ်းတႆးတႄႉၵေႃႈ တေႁွင်ႉၶူၼ်တႃၼႆၵေႃႈယဝ်ႉၶႃႈၼေႃႈ။ ဝၼ်းၶူၼ်တႃတၢင်းၼိူဝ် တီႈဢၼ်ႁၢင်ႈၼၼ်ႉၼႃႇ ၶူၼ်တႃတၢင်းၼိူဝ်ႁဝ်းၼႆႉ ၵႂၢမ်းထႆးၶဝ်တေႁွင်ႉဝႃႈ คิ้ว ၼႆၶႃႈၼေႃႈ။ คิ้ว ၼႆၶႃႈၼေႃႈ။ ဢေႃႈၶႃႈ ၶေႃႈတူၺ်းထႅင်ႈတူဝ်ၶႃႈ။ ၼင်တႃၼႆၶႃႈၼေႃႈ။ ၵႂၢမ်းထႆးၶဝ်တေႁွင်ႉဝႃႈ หนังตา ၼႆၶႃႈၼေႃႈ။ သဵင်မၼ်းၵေႃႈတေပိူင်ႈၵၼ်ၼႆၶႃႈ။ ၵႂၢမ်းထႆးၼႆႉ ၶႃႈဝႃႈမၼ်းတေငၢႆႈမိူၼ်ၵႂၢမ်းတႆးတၢင်းထုင်ႉမႃးၸိူင်ႉၼၼ်ၶႃႈၼေႃႈ။ သဵင်ၶဝ်တေလွင်ႈလွင်ႈၶဝ်တေ ဝၼ်းၵႂၢမ်းထႆးဝႃႈ หนังตา ၼႆ ၵႂၢမ်းထႆးၶဝ်တေဝႃႈ หนังตา ၼႆၶႃႈၼေႃႈ။ หนังตา หนังตา ၼႆၶႃႈၼေႃႈ။ ဢေႃႈၶႃႈ ၶေႃႈတူၺ်းထႅင်ႈတူဝ်ၶႃႈ။ ၶူၼ်တႃတၢင်းတႂ်ႈၼႆၶႃႈၼေႃႈ။ ၶူၼ်တႃတၢင်းတႂ်ႈ ဢၼ်ၸပ်းတႃႁဝ်းဝႆႉ ဢၼ်ၸပ်းတႃမၢၵ်ႇတႃႁဝ်းဝႆႉၼႆႉ ဢၼ်ၼၼ်ႉတႄႉၵေႃႈ ၵႂၢမ်းထႆးၶဝ်တေႁွင်ႉဝႃႈ ขนตา ၼႆၶႃႈၼေႃႈ။ ขนตา ขนตา ၼႆၶႃႈၼေႃႈ။ တေၶႂ်ႈမိူၼ်ၵႂၢမ်းထႆး ၵႂၢမ်းတႆးၵူၺ်းၶႃႈၼေႃႈ။ ဢေႃႈၶႃႈ ႁဝ်းတူၺ်းထႅင်ႈတူဝ်ၸွမ်းၵၼ်ၶႃႈ။ သူပ်းၼႆၶႃႈၼေႃႈ။ ၵႂၢမ်းထႆးတေႁွင်ႉဝႃႈ ปาก ၼႆၶႃႈၼေႃႈ။ ปาก မိူၼ်ၸိူင်ႉ ပွၼ်ႉၵႂၢမ်းတႆးၵေႃႈ 1 ปาก 2 ปาก ၸိူင်ႉၼၼ်ၶႃႈ တေဝႃႈ ปาก ၼႆၶႃႈၼေႃႈ။ ปาก ၼႆ ၵႂၢမ်းတႆးတေႁွင်ႉဝႃႈ သူပ်း ၼႆၶႃႈၼေႃႈ။ ဢေႃႈၶႃႈ ၵႂႃႇတူၺ်းထႅင်ႈတူဝ်ၸွမ်းၵၼ်ၶႃႈ။ သီသူပ်းၼႆၶႃႈၼေႃႈ။ ၼၼ်ႉၵေႃႈ ပၢၵ်ႇသူပ်း ဢၼ်တီႈပေႃးႁဝ်းယွမ်ႉသူပ်းၼၼ်ႉၼႃႇ ႁဝ်းယွမ်ႉသီသူပ်းႁဝ်းၼၼ်ႉၼႃႇ ဢၼ်ၼၼ်ႉ သီသူပ်းၼႆႉ ၵႂၢမ်းထႆးၶဝ်တေႁွင်ႉဝႃႈ ริมฝีปาก ၼႆၶႃႈၼေႃႈ။ ริมฝีปาก ริมฝีปาก ၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈတူၺ်းထႅင်ႈတူဝ်ၶႃႈ။ ၶဵဝ်ႈၼႆၶႃႈၼေႃႈ။ ၶဵဝ်ႈၼႆႉ ၵႂၢမ်းထႆးတေႁွင်ႉဝႃႈ ฟัน ပဵၼ်တူဝ် ฝ ၼၼ်ႉၶႃႈၼႃႇ။ ฟัน ฟัน ပေႃးဝႃႈႁဝ်းၵႂႃႇဝႃႈ ၶဵဝ်ႈၼႆ တေႃႇထႆးၶဝ်တႄႉၵေႃႈ ပေႃးဝႃႈသဵင်မၼ်း ၶဝ်တေႁွင်ႉ เขี้ยว ၼႆၶႃႈၼေႃႈ။ เขี้ยว ၼႆ เขี้ยว ၼႆ မၼ်းတေမိူၼ်ၸိူင်ႉဝႃႈ ၶဵဝ်ႈငႃးဝႃႈ ၸိူင်ႉၼၼ်လႄႈ ၶဵဝ်ႈလႅမ်လႅမ်ၼၼ်ႉ ၶဝ်တေႁွင်ႉဝႃႈ เขี้ยว ၼႆၶႃႈ။ ဢေႃႈ တူၺ်းထႅင်ႈတူဝ်ၼိုင်ႈၶႃႈ။ ၽိူၵ်ႇၼႆၶႃႈၼေႃႈ။ ၼႆႉၶႃႈ တေတႅမ်ႈၽိတ်းၶႃႈၼေႃႈ။ ဝၼ်းၵႂၢမ်းတႆးတေဝႃႈ ႁိူၵ်ႇ ၼႆၶႃႈၼႃႇ။ ဢၼ်မီးၼႂ်းသူပ်းႁဝ်းၼႆႉၶႃႈၼႆႉ ဢၼ်မီးၸပ်းၶဵဝ်ႈႁဝ်းၼႆႉ ႁိူၵ်ႇ ဢၼ်ၼၼ်ႉၼႆႉ ၵႂၢမ်းထႆးၶဝ်တေႁွင်ႉဝႃႈ เหงือก ၼႆၶႃႈၼေႃႈ။ เหงือก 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 ၼႆၶႃႈၼေႃႈ။ ၵႂၢမ်းထႆးတေႁွင်ႉဝႃႈ ၶႃႈၸူးတႅမ်ႈၽိတ်း ၶႃႈၸူးၵႂႃႇတႅမ်ႈမိူၼ်ၵႂၢမ်းထႆးပႅတ်ႈ ဢၼ်တီႈၼၼ်ႈတႄႉၵေႃႈ ယွမ်းၼွမ်းၶႃႈၼေႃႈ ၶႃႈတႅမ်ႈၽိတ်း။ ထႅင်ႈတူဝ်ၼိုင်ႈၼႆႉ လိၼ်ႉၼႆႉ ၵႂၢမ်းထႆးတေႁွင်ႉဝႃႈ ลิ้น ลิ้น ၼႆၶႃႈၼေႃႈ။ ลิ้น ลิ้น ၶႂ်ႈမိူၼ်ၵႂၢမ်းတႆးၵူၺ်းၶႃႈၼေႃႈ။ တူဝ် သဵင်မၼ်းတေလွင်ႈလွင်ႈၼၼ်ႉၼႆဝႆႉၵူၺ်းၶႃႈၼေႃႈ။ ၵႂႃႇတူၺ်းထႅင်ႈတူဝ်ၸွမ်းၵၼ်ၶႃႈ။ ၵူင်ၶေႃးၼႆၶႃႈၼေႃႈ။ ၵူင်ၶေႃးၼႆႉ ၵႂၢမ်းထႆးၶဝ်တေႁွင်ႉဝႃႈ เพดานปาก ၼႆၶႃႈၼေႃႈ။ เพดานปาก เพดานปาก ၼႆၶႃႈၼေႃႈ။ ၵူင်ၶေႃး ဢၼ်မီးၼႂ်းၶေႃးၼႆႉ ပဵၼ်ၵူင်ၶေႃးၼႆၶႃႈၼႃႇ။ ဢေႃႈၶႃႈ ႁဝ်းတူၺ်းထႅင်ႈတူဝ်ၸွမ်းၵၼ်ၶႃႈ။ တူၺ်းၸွမ်းၵၼ်ထႅင်ႈတူဝ်ၼိုင်ႈၶႃႈ။ ၵႅမ်ႈၼႆၶႃႈၼေႃႈ။ ၵႅမ်ႈၼၼ်ႉၼႆႉ ၵႂၢမ်းထႆးၶဝ်တေႁွင်ႉဝႃႈ แก้ม ၼႆၶႃႈၼေႃႈ။ แก้ม ၼႆႉ မၼ်းတေပဵၼ်သဵင်ၸမ်ႈတႂ်ႈၼၼ်ႉၶႃႈၼႃႇ။ แก้ม ၼႆ แก้ม ၼႆၶႃႈၼေႃႈ။ ဢေႃႈၶႃႈ ၵႂႃႇတူၺ်းထႅင်ႈတူဝ်ၼိုင်ႈၶႃႈ။ ၶေႃးၼႆၶႃႈၼေႃႈ။ ၵႂၢမ်းထႆးၶဝ်တေႁွင်ႉဝႃႈ คอ ၼႆၶႃႈၼေႃႈ။ คอ ၼႆၶႃႈၼေႃႈ။ ၶႂ်ႈမိူၼ်ၵႂၢမ်းတႆးၶႃႈ။ คอ ၵႂႃႇတူၺ်းထႅင်ႈတူဝ်ၼိုင်ႈၶႃႈ။ ၵၢင်းၼႆၶႃႈၼေႃႈ။ ၵႂၢမ်းထႆးၶဝ်တေႁွင်ႉဝႃႈ คาง ၼႆၶႃႈၼေႃႈ။ คาง คาง တေပဵၼ်တူဝ် ၶ ၶႃႈၼေႃႈ။ ဢေႃႈၶႃႈ ၵႂႃႇတူၺ်းထႅင်ႈတူဝ်ၼိုင်ႈၶႃႈ။ လင်ၼႆၶႃႈၼေႃႈ။ ၵွင်းလင်ဝႃႈၸိူင်ႉၼၼ်ၼႆႉ ၵႂၢမ်းထႆးၵေႃႈတေႁွင်ႉဝႃႈ หลัง ၼႆၶႃႈၼေႃႈ။ หลัง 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 ၼႆၶႃႈၼေႃႈ။ ထႅင်ႈတူဝ်ၼိုင်ႈၶႃႈ။ ၶႅၼ်ၼႆၶႃႈ။ ၵႂၢမ်းထႆးၶဝ်တေႁွင်ႉမိူၼ်ၼႆၼေႃႈ။ ၶဝ်တေႁွင်ႉဝႃႈ แขน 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 မိူၼ်ၼၼ်ၼႆၶႃႈၼေႃႈ။ ထႅင်ႈတူဝ်ၼိုင်ႈၶႃႈ။ ၼႆႉတေပဵၼ် ၶႅၼ်မၼ်းတေပဵၼ်သွင်တွၼ်ႈဝႆႉ သွင်တွၼ်ႈဝႆႉႁႂ်ႈၼႆၶႃႈၼေႃႈ။ သွင်ႁၵ်းဝႆႉႁႂ်ႈၼႆ။ ပေႃးပဵၼ်ၶႅၼ်တၢင်းၼိူဝ် ဢၼ်တီႈပဵၼ်ၶႅၼ်ၼူႁဝ်းၼႆႉၶႃႈ မၢင်ၵေႃႉ မၢင်တီႈၵေႃႈ တေႁွင်ႉဝႃႈ ၶႅၼ်လူင်ၼႆၶႃႈၼေႃႈ။ ၶႅၼ်ၼူ တီႈဢၼ်ပေႃးႁဝ်းဢဵၼ်ႁႅင်း မၼ်းယႂ်ႇဝႃႈၼႆၶႃႈ ၶဝ်တေႁွင်ႉဝႃႈ တူၼ်ႈၶႅၼ်ၼႆၶႃႈၼေႃႈ။ တူၼ်ႈၶႅၼ် တူၼ်ႈၶႅၼ်ၼႆၶႃႈၼေႃႈ။ ဢေႃႈၶႃႈ ထႅင်ႈတူဝ်ၼိုင်ႈၶႃႈ။ ဢၼ်ၼႆႉတႄႉ တေပဵၼ်ၶႅၼ်ၶႃႈၼေႃႈ။ ၶႅၼ်တီႈဢၼ်ၽၢႆႇတႂ်ႈၶႅၼ်ၼူႁဝ်းၼႆႉၶႃႈ ၶႅၼ်ဢွၼ်ႇႁဝ်းၼႆႉၶႃႈၼႃႇ။ ၼႆႉၶဝ်တေႁွင်ႉဝႃႈ ၶျူင်ႈၶႅၼ်ၼႆၶႃႈၼေႃႈ။ ၶဝ်တေႁွင်ႉၶႅၼ်မိူၼ်ၵၼ်ၶႃႈ။ ပေႃးပဵၼ်ၶႅၼ်တၢင်းၼိူဝ်ၼႆႉၼႆ ၶဝ်တေႁွင်ႉတူၼ်ႈၶႅၼ်ၼႆ။ ပေႃးပဵၼ်ၶႅၼ်တၢင်းတႂ်ႈၼႆႉၵေႃႈ ၶဝ်တေႁွင်ႉဝႃႈ ၶႅၼ် ဢမ်ႇၼၼ်ၵေႃႈ လၢတ်ႈၸိူင်ႉၼႆၵေႃႈလႆႈၶႃႈၼေႃႈ။ ช่วงแขนระหว่างข้อศอกกับข้อมือ ၼႆ ပေႃးၸိူင်ႉၼႆတႄႉၵေႃႈ တေလၢတ်ႈသပ်းလႅင်းႁႂ်ႈၼၼ်ၼေႃႈ ၶဝ်ပိူၼ်ႈတေပွင်ႇၸႂ်။ တႄႉတႄႉတႄႉၵေႃႈ ၸႂ်ႉၸိူင်ႉႁိုဝ်ၵေႃႈလႆႈၶႃႈ။ ช่วงแขนระหว่างข้อศอกกับข้อมือ ၼႆ ႁၢင်ႈၸိူင်ႉၼႆၵေႃႈလႆႈၶႃႈၼေႃႈ။ ဢၼ်ၼႆႉတႄႉၵေႃႈ ႁဝ်းႁွင်ႉၶႅၼ်ၼႆၵေႃႈလႆႈၶႃႈၼေႃႈ။ တူၺ်းၸွမ်းၵၼ်ထႅင်ႈတူဝ်ၼိုင်ႈၶႃႈ။ ၵိင်ႇႁႄႉၼႆၶႃႈၼေႃႈ၊ မၢင်တီႈၵေႃႈ တေႁွင်ႉဝႃႈ ၵွင်ႈၵၢပ်ႇၼႆၶႃႈၼေႃႈ။ ဢၼ်ၼၼ်ႉ ၵႂၢမ်းထႆးတေႁွင်ႉဝႃႈ รักแร้ ၼႆၶႃႈၼေႃႈ။ รักแร้ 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 ၼႆၶႃႈၼေႃႈ။ ဢဝ်ၶႃႈ ၵေႃႈတူၺ်းၸွမ်းၵၼ်ထႅင်ႈတူဝ်ၼိုင်ႈၶႃႈ။ ငွၵ်းသွၵ်ႇၼႆၶႃႈၼေႃႈ၊ မၢင်တီႈၵေႃႈ တေႁွင်ႉဝႃႈ ၼွၵ်ႉသွၵ်ႇ၊ ဢၼ်ၼၼ်ႉၼႆ ၵႂၢမ်းထႆးၶဝ်တေႁွင်ႉဝႃႈ ข้อศอก ၼႆၶႃႈၼေႃႈ။ ข้อศอก ข้อศอก ၼႆၶႃႈၼေႃႈ။ ဢဝ်တူၺ်းၸွမ်းၵၼ်ထႅင်ႈတူဝ်ၼိုင်ႈၶႃႈ။ မိုဝ်းၼႆၶႃႈၼေႃႈ။ မိုဝ်းၼႆ ၵႂၢမ်းတႆး ပဵၼ်ၵႂၢမ်းထႆးၵေႃႈ တေႁွင်ႉဝႃႈ มือ ၼႆၶႃႈၼေႃႈ။ တွၼ်ႈႁဵတ်းဝႃႈ မၼ်းပဵၼ်သဵင်မိူၼ်ၸိူင်ႉ ယၵ်းၸမ်ႈ ယၵ်းၶိုၼ်ႈ ၸိူင်ႉၼႆၶႃႈၼေႃႈ။ มือ ၼႆၶႃႈၼေႃႈ။ มือ ၼႆၶႃႈ။ တွၼ်ႈတႃႇ EP 1 ၼႆႉၵေႃႈ တေမီး 30 ၶေႃႈၼႆၶႃႈၼေႃႈ။ တေမီး 30 ၶေႃႈ။ တွၼ်ႈတေပဵၼ်တွၼ်ႈတူဝ်ၶိင်းၶႃႈၼေႃႈ။ ၵူၺ်းဝႃႈ တွၼ်ႈတူဝ်ၶိင်းၼႆႉၼႆ တေမီးထႅင်ႈ 30 ၶေႃႈၵွၼ်ႇၶႃႈၼေႃႈ။ ၵႅၼ်ႇပိူဝ်ႈၸိူင်ႉၼၼ်လႄႈ ၼင်ႇႁိုဝ်ပီႈၼွင်ႉၵေႃႈ ၶဝ်ပေႃးတေဢမ်ႇလႆႈလုတ်ႈႁၢမ်း ဝီႇတီႇဢူဝ်ႇ တၢင်းႁူႉၵဵဝ်ႇၵပ်းလွင်ႈလိၵ်ႈထႆးႁႃႉ လွင်ႈမိူင်းထႆး လွင်ႈဝေႃးႁႃႇရထႆး တႃႇၵႂႃႇ တၢင်းႁူႉတၢင်းႁၼ်ၸိူဝ်းၼၼ်ႉၼႆ ယႃႇပေလိုမ်း တဵၵ်း သပ်ႉသၶရၢႆႉ ဝႆႉ ယဝ်ႉၵေႃႈ တဵၵ်းပၼ်ႁိင်ႇ တွၼ်ႈတႃႇမၼ်းတေၸႅင်ႈတိူၼ်ဝႃႈ မီးဝီႇတီႇဢူဝ်ႇမႂ်ႇၶဝ်ႈမႃး ဢွၵ်ႇမႃးထႅင်ႈၼႆ ၸိူဝ်းၼၼ်ႉ ယဝ်ႉၵေႃႈ တဵၵ်းလၢႆႉပၼ်ႁႅင်းလႄႈ တဵၵ်းၶွမ်ႇမႅၼ်ႉ ထၢမ်မႃးၵေႃႈလႆႈ ဢမ်ႇၼၼ်ၵေႃႈ ထၢမ်ဝႆႉႁၢင်ႈၸိူဝ်းၼႆႉၵေႃႈလႆႈၶႃႈၼေႃႈ။ ဢေႃႈၶႃႈ ၸင်ႇၵွႆႈထူပ်းၵၼ်ၼႂ်း EP 2 EP ႁူဝ်ၼႃႈ တၢင်းႁူႉမႂ်ႇမႂ်ႇ တၢင်းႁူႉႁူဝ်ၼႃႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။ ဢေႃႈၶႃႈ ၼႆသင်ဝႃႈ ပီႈၼွင်ႉၶဝ် ပႆႇလႆႈတိတ်းတၢမ်းၶွင်ႇၶဝ်ဝႆႉၼႆၵေႃႈ ယႃႇပေလိုမ်းတိတ်းတၢမ်းဝႆႉၶႃႈၼေႃႈ။ ၼင်ႇႁိုဝ်ပေႃးတေဢမ်ႇလႆႈလုတ်ႈႁၢမ်း EP ၼႃႈ ဢၼ်တေမႃးဝႃႈ မၼ်းတေမီးသင်ထႅင်ႈၼႆၼၼ်ႉၶႃႈၼေႃႈ။ ဢေႃႈၶႃႈ ၸင်ႇၵွႆႈထူပ်းၵၼ်ၼႂ်း EP ၼႃႈ EP 2 ၶႃႈၼေႃႈ။ မႂ်ႇသုင်ၶႃႈ။